ပီၼႆႉလႄႈ ၽူၼ်ဢမ်ႇပၼ်ႁဵတ်းၵၢၼ် တူၺ်းလူး ယိူဝ်ႈယၢင်ပေႃးသုင်ၼႃႇၼႃႇ ပေႃးတေထႆလႆႈ ထႆလႆႈ ၽူၼ်မႃးတိၵ်းတိၵ်း ယိူဝ်ႈယၢင်ပေႃးၶႂ်ႈပဵင်းႁူဝ်ၶဝ်ႇၼႃႇ တီႈၼႆႈ မူးၵွင်းၶျႅၵ်ႉၵေႃႈ မႄႈ မျၢတ်ႈတေႃး တီႈၵူႈထႃႈၼႃႇ လုၵ်ႉငၢၼ်းလုၵ်ႉၶျဵင်ႇၵူႈ ထႄႇၶျဵင်ႇၵူႈ မႃးပီႈ ပဵၼ်ၼႆလႄႈ ပေႃးတေၵေႃႈယဝ်ႉ မျၢတ်ႈတေႃးတေလႄႈ တူၺ်းၵွင်းလႄႈၵေႃႈ သီးတႄႉ တီႈၵေႃႈလႄႈ တီႈလႃႈ ၸႅင်ႈဢႃႈ လီလီၸီးဝီး မႃၶၢင်ၵေႃႈ ယႂ်ႇမႃးလွႆးလွႆး ၽႅဝ်ၼိူဝ်ၶၢင် မျၢတ်ႈတေႃးလီပႄႇ ၵိၼ်ယိူဝ်ႈယႃႈလၢႆလၢႆ။